วิทยุกระจายเสียงแห่งประเทศไทยจังหวัดเชียงใหม่ AM 1476 กิโลเฮิรตซ์ สถานีวิทยุภาคภาษาชาติพันธุ์แห่งเดียวในประเทศไทย ที่มีความทันสมัย เชื่อถือได้ สร้างอัตลักษณ์กลุ่มชาติพันธุ์สู่สากล เกิดเป็นคนไทย เติบโตบนผืนแผ่นดินไทย จงภูมิใจในความเป็นไทย ชาติไทยเรานั้นนับเป็นชาติที่มีความเป็นมาเก่าแก่ ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่า และมีความรักชาติ หวงแหนแผ่นดิน อันเป็นมรดกของบรรพชน ใครๆ ก็รู้กัน ถุงยางอนามัย พกเอาไว้ ช่วยได้ ช่วยป้องกันโรคอันตรายที่มากับเพศสัมพันธ์ ทั้งซิฟิลิส หนองใน เอดส์ ไวรัสตับอักเสบบี หรือแม้แต่มะเร็งปากมดลูก ช่วยป้องกันถ้ายังไม่อยากมีลูก หรือท้องไม่พร้อมตอนนี้ แต่ที่ยังไม่รู้คือ ไม่ใช่สิทธิ์บัตรทอง ก็มีสิทธิ์ขอรับถุงยางอนามัยได้ รวมถึงยาคุมกำเนิดฟรี สิทธิประโยชน์สำหรับคนไทยทุกคน สอบถามเพิ่มเติม สายด่วน สปสช. 1330 ตลอด 24 ชั่วโมง ฮัลโหล สวัสดีครับ สวัสดีค่ะ จากไหนครับ คุณคือผู้โชคดีที่ได้รับเงินสด 1 ล้านบาท แต่ต้องโอนค่าธรรมเนียมมาก่อน 5,000 บาทนะคะ หลังจากนั้นทางเราจะทำการโอนเงินกลับไปให้ค่ะ จริงเหรอครับ จริงเหรอครับ งั้นเดี๋ยวผมโอนค่าธรรมเนียมไปให้นะครับ ขอเลขบัญชีด้วยครับ ได้ค่ะ คุณโชคดีมากนะคะ รีบโอนค่าธรรมเนียมมาก่อนได้เลยค่ะ หยุดก่อน นายจะเชื่อจริงๆ เหรอ นี่มันหลอกกันชัดๆ เลย ฮะ จริงเหรอ หลอกยังไงอะ นั่นสิเธอ ลองคิดดูสิว่าเราจะได้รับเงินล้านจากอะไรล่ะ ในเมื่อไม่ได้ไปเสี่ยงโชคหรือลุ้นรางวัลอะไรเลย จำไว้ ไม่มีใครให้เงินเราฟรีๆ โดยที่เราไม่รู้ตัวหรอกนะ แถมยังให้โอนค่าธรรมเนียมไปให้ก่อนอีก คุณคะ เราไม่ได้โกงนะคะ โอนมาก่อน เดี๋ยวพิสูจน์ได้ค่ะ ไม่เอาละ ไม่เอาละ ผมไม่เชื่อ ผมไม่เชื่อ ไม่โอน ไม่โอน ไม่คุยด้วยละ กลโกงมีทุกที่ จำให้ขึ้นใจ อย่าเชื่อ อย่าคุย อย่าโลภ อย่าโอน ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ฝนตกหนัก น้ำท่วม ภัยธรรมชาติที่เราหลีกเลี่ยงไม่ได้ แต่เราสามารถเตรียมตัวให้พร้อมเพื่อความปลอดภัยของทุกคนในครอบครัวได้ ก่อนน้ำมา เตรียมตัวให้พร้อม เก็บของสำคัญขึ้นที่สูง เช่น เอกสารสำคัญ เงินสด และสิ่งของจำเป็นอื่นๆ และถ้าหากบ้านอยู่ในพื้นที่เสี่ยง ให้ติดตามข่าวสารจากทางราชการอย่างใกล้ชิด เตรียมไฟฉาย แบตเตอรี่สำรอง วิทยุสื่อสาร และยาสามัญประจำบ้านไว้ให้พร้อม และอย่าลืมตรวจสอบเส้นทางอพยพที่ใกล้ที่สุดด้วย ขณะเกิดน้ำท่วม อย่าเดินฝ่าน้ำที่ไหลแรง หลีกเลี่ยงการสัมผัสกระแสไฟฟ้า และหากต้องอพยพ ให้ปฏิบัติตามคำแนะนำของเจ้าหน้าที่อย่างเคร่งครัด เมื่อภัยผ่านพ้น ตรวจสอบความเสียหายของบ้าน และทำความสะอาดเพื่อป้องกันโรคที่มากับน้ำท่วม เตรียมตัวให้พร้อม ก่อนภัยมาถึง เราจึงจะปลอดภัย ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ พระบารมีปกเกล้าเพื่อปวงชนชาวไทย จากพระราชกรณียกิจนานับประการที่พระบาทสมเด็จพระเจ้าอยู่หัว และพระบรมวงศานุวงศ์ ทรงทุ่มเทพระวรกาย ทรงงานอย่างไม่เหน็ดเหนื่อย เพื่อประโยชน์สุขของพสกนิกร จากโครงการหลวงสู่การพัฒนาแหล่งน้ำ ส่งเสริมการศึกษาและด้านสาธารณสุขที่มุ่งเน้นการพึ่งพาตนเอง และการพัฒนาอย่างยั่งยืน ทุกย่างพระบาทคือการทรงงาน ทุกพระราชดำริคือพลังแห่งการพัฒนา เพราะประชาชนคือหัวใจของแผ่นดิน ร่วมเสริมสร้างความรักในสถาบันหลักของชาติ โดย สำนักงานประชาสัมพันธ์ที่ 3 กรมประชาสัมพันธ์ ပီႈၼွင်ႉၶဝ် သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် သဝထ ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတင်းမီးတၢင်းသိူဝ်း ထွမ်ႇၸႅင်ႈလႅင်းလီ ၵႂႃႇၵႆ ၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053 276 068 လႄႈ 092 246 8579။ ႁဝ်းဢမ်ႇဝႃႈ သူတေဢမ်ႇလႆႈယူႇၵိုင်ႇမၼ်ႈ၊ ႁဝ်းဢမ်ႇဝႃႈ သူတေလႆႈၸၢင်ႈပဵၼ်မၼ်းၵႂႃႇ၊ ၵွပ်ႈပိူဝ်ႈလႆႈႁၵ်ႉယဝ်ႉ တိုၵ်ႉတီႈဢမ်ႇၸႂ်ႈၶိူဝ်းလဵဝ်၊ ၵူၺ်းၵႃႈယွၼ်းသူး ႁႂ်ႈဝူၼ်ႉတူၺ်းၼႂ်းၸႂ် တေပႅတ်ႈၸိူဝ်းတႆးၵႂႃႇၼႆ မၼ်းထိုၵ်ႇဢမ်ႇထိုၵ်ႇ။ လုၵ်ႈသူလၢင်းသူ ဢၼ်တေမႃးယင်းမီးဢိူဝ်ႈ ပေႃးၸႂ်ယဝ်ႉၼႄႇ ဢၼ်ဢဝ်လုၵ်ႈပဵၼ်ပိူၼ်ႈ ပေႃးၸႂ်ယူႇၼႄႇ ပေႃးၶဝ်ၵိူတ်ႇပဵၼ်ပိူၼ်ႈ လိူတ်ႈသမ်ႉလေႃးလႄႈ ၶိုင်တေႃႇၶိုင်။ ႁဝ်းဢမ်ႇဝႃႈ ၵွပ်ႈပိူဝ်ႈဢမ်ႇငႅၼ်းၽၢႆႇတၢင်းမၼ်း၊ ႁဝ်းဢမ်ႇဝႃႈ ၵွပ်ႈသူဢမ်ႇမီးတႂ်ႈႁဝ်းပိူၼ်ႈ၊ ငႅၼ်းယဝ်ႉလွင်ႈတၢင်း ၵူၺ်းၵႃႈယၢမ်းမၼ်း ပိူၼ်ႈဢၢၼ်းတေတႆးႁၢႆ တေပႅတ်ႈၸိူဝ်းတႆးၵႂႃႇၼႆ မၼ်းထိုၵ်ႇဢမ်ႇထိုၵ်ႇ။ လုၵ်ႈသူလၢင်းသူ ဢၼ်တေမႃးယင်းမီးဢိူဝ်ႈ ပေႃးၸႂ်ယဝ်ႉၼႄႇ ဢၼ်ဢဝ်လုၵ်ႈပဵၼ်ပိူၼ်ႈ ပေႃးၸႂ်ယူႇၼႄႇ ပေႃးၶဝ်ၵိူတ်ႇပဵၼ်ပိူၼ်ႈ လိူတ်ႈသမ်ႉလေႃးလႄႈ ၶိုင်တေႃႇၶိုင်။ ႁဝ်းဢမ်ႇဝႃႈ တေလႆႈပွႆႇၶိူဝ်းပိူၼ်ႈဢဝ်ႁဝ်း၊ ႁဝ်းဢမ်ႇဝႃႈ တေလႆႈသိုပ်ႇပႂ်ႉငိုၼ်းၶိူဝ်းၵႂႃႇ၊ တိုၵ်ႉတီႈဝႃႈ ၼႂ်းတႆး ဢၼ်တေၵိုင်ႇငႅၼ်းပဵင်းသူ မၼ်းဢမ်ႇမီးၵေႃႈ ၸွင်ႇဝူၼ်ႉတူၺ်းၼႂ်းၸႂ် တေပႅတ်ႈၸိူဝ်းတႆးၵႂႃႇၼႆ မၼ်းထိုၵ်ႇဢမ်ႇထိုၵ်ႇ။ လုၵ်ႈသူလၢင်းသူ ဢၼ်တေမႃးယင်းမီးဢိူဝ်ႈ ပေႃးၸႂ်ယဝ်ႉၼႄႇ ဢၼ်ဢဝ်လုၵ်ႈပဵၼ်ပိူၼ်ႈ ပေႃးၸႂ်ယူႇၼႄႇ ပေႃးၶဝ်ၵိူတ်ႇပဵၼ်ပိူၼ်ႈ လိူတ်ႈသမ်ႉလေႃးလႄႈ ၶိုင်တေႃႇၶိုင်၊ လိူတ်ႈသမ်ႉလေႃးလႄႈ ၶိုင်တေႃႇၶိုင်၊ လိူတ်ႈသမ်ႉလေႃးလႄႈ ၶိုင်တေႃႇၶိုင်။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်းၼႆၶႃႈ။ ႁူပ်ႉထူပ်းၸွမ်းၵၼ် ၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉၶႃႈ။ ပိုၼ်ပွႆႇသဵင်ၵူႈဝၼ်းဝၼ်း ပေႃးထိုင်မႃး ၶၢဝ်းယၢမ်း 10 မူင်း ထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၶႃႈ မူဝ်ၶၢဝ်ၼူၼ်း သုၽႃဝၼ်း ၸိူဝ်းသႃလဝိၼ်း ယူႇပဵၼ်ဢူၺ်းၵေႃႉဢူၺ်းသဵဝ်ႈၸွမ်းၵၼ် 1 ၸူဝ်ႈမူင်း 10 မူင်း ထိုင် 11 မူင်း ၵၢင်ၼႂ်ၵၢင်ၶမ်ႈၶႃႈ။ ယဝ်ႉၵေႃႈ ပေႃးထိုင်မႃးၵူႈဝၼ်းသုၵ်း ႁဝ်းၶႃႈတေၵႂႃႇ ရီးရၼ်း ပိုၼ်ပွႆႇသဵင် တီႈတၢင်း သဝထ လမ်းပၢင်း AM 549 ၵီႇလူဝ်ႇႁိူတ်ႉ ၶၢဝ်းယၢမ်း 5 မူင်းပၢႆ 10 မိၼိတ်ႉ တေႃႇထိုင် 6 မူင်း ၼႆၼၼ်ႉၶႃႈ။ ၼင်ႇႁိုဝ်ပေႃးတေႁပ်ႉႁူႉ ၵဵဝ်ႇၵပ်းလွင်ႈၽေးသၽႃႇဝ ၵူႈသမ်ႇသႅၼ်းပိူင် ၸဵမ်ၸိူဝ်ႉၼင်ႇၼႆသေ ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ် ယူႇတီႈၸမ်တီႈၵႆၼႆၵေႃႈ ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူဝ်ႉၼင်ႇၼႆၶႃႈ။ ထူမ်ႈႁႆႈသူၼ်ၼႃး ပီႈၼွင်ႉႁဝ်းၶဝ် ၸဵမ်ၸိူဝ်းၼႆႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၶႃႈ။ ယဝ်ႉၵေႃႈ တၢင်းပဵၼ် ဢၼ်တေမႃးၸွမ်းၶၢဝ်းၾူၼ် ဢၼ်တေမႃးၸွမ်းၼမ်ႉထူမ်ႈၼမ်ႉၼွင်းၵေႃႈ တေပဵၼ် တိၼ်ၸဵပ်းတိၼ်ႁေႃ တႃၸဵပ်းတႃလႅင် ၼိူဝ်ႉၶူမ်းၶူမ်းၵႆႉၵႆႉ ၼိူဝ်ႉၽိဝ်ၼင်ႁဝ်းၶႃႈ ၸဵမ်ၸိူဝ်းၼင်ႇၼႆၶႃႈ။ ယဝ်ႉၵေႃႈ တွင်ႉၵႂႃႇတွင်ႉႁႄႉ ၸဵမ်ၸိူဝ်းၼႆႉၶႃႈၼေႃႈ။ လူဝ်ႇလႆႈၾၢင်ႉၵၼ်ဝႆႉၸွမ်း ယဝ်ႉၵေႃႈ လူဝ်ႇလႆႈမီးတိုၵ်းယႃႈယႃ တီႈႁိူၼ်းႁဝ်းၶႃႈ ၼႆၼၼ်ႉၶႃႈ။ ၼိုင်ႈႁိူၼ်းၼိုင်ႈလင် တိုၼ်းတေလႆႈမီးတိုၵ်းယႃႈယႃ ၼႆၼၼ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်ယႃႈလၢင်ႉႁွႆးၸဵပ်းမၢတ်ႇႁႃႉ ယႃႈၽႃႇရသီႇတမေႃးႁႃႉ ယႃႈတွင်ႉၶူၼ်းတူၼ်ႈႁၢၵ်ႈ ၸိုင်တေလႆႈမီးဝႆႉ။ ၵူၺ်းၵႃႈ မီးဝႆႉယဝ်ႉ ဢမ်ႇၸႂ်ႈဝႃႈ မီးဝႆႉတႄႇမိူဝ်ႈ 10 ပီ 20 ပီပူၼ်ႉမႃး ဢမ်ႇၸႂ်ႈၵေႃႈဢမ်ႇလႆႈ ၵွပ်ႈပိူဝ်ႈဝႃႈ ဢီႈသင်ၵေႃႈယဝ်ႉ မၼ်းတေမီးဝၼ်းမူတ်းဢႃႇယုမၼ်း ၼႆၼၼ်ႉၶႃႈ။ ဢၼ်ၼႆႉၵေႃႈ ဢွၵ်ႇမႃးၾၢၵ်ႇတွၼ်ႈ ၸူးထိုင်ပီႈၼွင်ႉၶဝ်ထႅင်ႈဢၼ်ၼိုင်ႈၶႃႈ။ ဢွၼ်ၵၼ်လိုဝ်းႁိုဝ်ၸႂ်ထွမ်ႇတူၺ်း ၽဵင်းၵႂၢမ်းဝၢၼ် ႁူဝ်ထုၵ်ႇၸႂ်ၵၼ် ၼိုင်ႈႁူဝ်ၵွၼ်ႇၶႃႈၼႃႈ။ ၸင်ႇၶိုၼ်းမႃးဢုပ်ႇမႃးဢူဝ်းၸွမ်းၵၼ်ထႅင်ႈၵမ်းၼိုင်ႈ ၼႆၼၼ်ႉၶႃႈ။ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ လိုဝ်းႁိုဝ်ၸႂ်ၵွၼ်ႇ ၸင်ႇၶိုၼ်းမႃးထွမ်ႇတူၺ်းထႅင်ႈ ဝႃႈႁဝ်းၶႃႈမီးၶၢဝ်ႇငၢဝ်းဢီႈသင်ထႅင်ႈလၢႆလၢႆ တေမႃးတေႃႇတႆႇၶႆႈၼႄၾၢၵ်ႇတွၼ်ႈ ၸူးထိုင်ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၼၼ်ႉ ၸိူင်ႉၼင်ႇၼႆၶႃႈၼေႃႈ။ သိုပ်ႇထွမ်ႇတူၺ်း ၽဵင်းၵႂၢမ်းဝၢၼ် ႁူဝ်ထုၵ်ႇၸႂ်ၵၼ်ၵွၼ်ႇၶႃႈ။ ဢမ်ႇထၢင်ႇလႄႈ ပီႈလႆႈၽၢတ်ႇယၢၼ်သူတင်းလုၵ်ႈ မိူင်းတႆးလူင်ႁဝ်းၼႆႉ ယွၼ်ႉမၼ်းပႆႇပႃးၵတ်းယဵၼ် မႄႈႁၵ်ႉဢိူၺ်း ပီႈတေလႆႈတိုၵ်းၶဵၼ် ဝၢင်းၶႂၢင်းလႄႈပွင်ႇၸႂ်လူး ၵွပ်ႈဢမ်ႇၸၢင်ႈႁဵတ်းႁိုဝ် ပေႃးဝႃႈပူၼ်ႉၽွၼ်းယဝ်ႉ ပီႈတေဝၢႆႇပွၵ်ႈမိူဝ်းႁႃ။ ဢမ်ႇထၢင်ႇသူတေပေႉၸႂ်ႁူမ်ႈမိုဝ်းၸွမ်းပိူၼ်ႈ မိူဝ်းသိူဝ်းလူၺ်ႈၸွမ်းၸႂ်ပိူၼ်ႈ မီးငိုၼ်းၶမ်းၼမ်ၼမ် မႄႈႁၵ်ႉဢိူၺ်း သူၵႅၼ်ႇပႄႉႁဵတ်းလႆႈ။ ပေႃးဝႃႈလုၵ်ႈယႂ်ႇသုင်မႃး ႁႃးတေႁဵတ်းၸိူင်ႉႁိုဝ် ႁွင်ႉႁႃမႄႈမီးလႂ် ပီႈတေတွပ်ႇလၢတ်ႈၸိူင်ႉႁိုဝ်။ ဝၢႆႇပွၵ်ႈသေ ၶိုၼ်းမႃးၸူးဢွင်ႈၵဝ်ႇလႄႈ ဢီးလူလုၵ်ႈႁႃလူ ဝူၼ်ႉထိုင်လုၵ်ႈႁႃလူ ၵူဝ်လုၵ်ႈလႆႈၼႃႈလဵၵ်ႉၼႂ်းၵႄႈၵၢင်ပိူၼ်ႈၵူၼ်းၼိုင်ႈ မႄႈႁၵ်ႉဢိူၺ်း သူထုၵ်ႇလီဝူၼ်ႉထိုင်ၵၢင်ၸႂ်ႁဝ်း ၵၢၼ်မိူင်းၵေႃႈၽၢႆႇၼိုင်ႈ လုၵ်ႈမေးထႅင်ႈၽၢႆႇၼိုင်ႈ မၢင်ၵမ်းမႃးၵေႃႈ ၶႂ်ႈယွင်ႈတၢႆယဝ်ႉၵဝ်ႇ။ သဵင်ၶၼ်ဝၢၼ်တွင်လွၼ်ႉၵေႃႈ ၸိုင်ပေၶေႃၶူမ်ၸႂ် မႂ်းႁွင်ႉႁႃၵေႃႈ မႂ်းႁၵ်ႉၶႃႈ တွင်လေႃးၶႃႈမွၼ်ႈၼွႆႉ မႂ်းၸွႆႈလူ ႁွင်ႉႁႃပၼ်မႄႈၵဝ်ႇ ၼႂ်းမိူင်းၵူၼ်းလူင်လုၵ်ႈၼႆႉ ပေႃးဢမ်ႇမီးမၼ်းၸိုင် ၵဝ်ဢမ်ႇၸၢင်ႈသဝ်းယဝ်ႉ မႂ်းၸွႆႈမွၵ်ႇပၼ်ဢိတ်းၼိုင်ႈ။ ဢမ်ႇထၢင်ႇသူတေပေႉၸႂ်ႁူမ်ႈမိုဝ်းၸွမ်းပိူၼ်ႈ မိူဝ်းသိူဝ်းလူၺ်ႈၸွမ်းၸႂ်ပိူၼ်ႈ မီးငိုၼ်းၶမ်းၼမ်ၼၼ်ႉ မႄႈႁၵ်ႉဢိူၺ်း သူၵႅၼ်ႇပႄႉႁဵတ်းလႆႈ။ ပေႃးဝႃႈလုၵ်ႈယႂ်ႇသုင်မႃး ႁႃးတေႁဵတ်းၸိူင်ႉႁိုဝ် ႁွင်ႉႁႃမႄႈမီးလႂ် ပီႈတေတွပ်ႇလၢတ်ႈၸိူင်ႉႁိုဝ်။ ဝၢႆႇပွၵ်ႈသေ ၶိုၼ်းမႃးၸူးဢွင်ႈၵဝ်ႇလႄႈ ဢီးလူလုၵ်ႈႁႃလူ ဝူၼ်ႉထိုင်လုၵ်ႈႁႃလူ ၵူဝ်လုၵ်ႈလႆႈၼႃႈလဵၵ်ႉၼႂ်းၵႄႈၵၢင်ပိူၼ်ႈၵူၼ်းၼိုင်ႈ မႄႈႁၵ်ႉဢိူၺ်း ၵၢင်ၵမ်မႃးၵေႃႈ ၶႂ်ႈယွင်ႈတၢႆယဝ်ႉၵဝ်ႇ။ ဝၢႆးပွၵ်ႈသေ ၶိုၼ်းမႃးၸူးဢွင်ႈၵဝ်ႇလႄႈ ဢီးလူလုၵ်ႈႁႃလူႇ ဝူၼ်ႉထိုင်လုၵ်ႈႁႃလူႇ။ ၵူဝ်လုၵ်ႈလႆႈၼႃႈလဵၵ်ႉၼႂ်းၵႄႈၵၢင်ပိူၼ်ႈၵူၼ်းၼၼ်ႉ မႄႈႁၵ်ႉဢိူၺ်း သူထုၵ်ႇလီဝူၼ်ႉထိုင်ၵၢင်ၸႂ်ႁဝ်း ၵၢၼ်မိူင်းၵေႃႈၽၢႆႇၼိုင်ႈ လုၵ်ႈမေးထႅင်ႈၽၢႆႇၼိုင်ႈ မၢင်ၵမ်းမႃးၵေႃႈ ၶႂ်ႈယွင်ႈတၢႆယဝ်ႉၵဝ်ႇ။ ပွၵ်ႈၶိုၼ်းမႃးလႄႈ မႄႈဢွၼ်ႇပီႈႁၵ်ႉဢိူၺ်း။ ၼိုင်ႈၽဵင်းၵႂၢမ်းၶႃႈ ၵၢၼ်မိူင်းလႄႈလုၵ်ႈမေးၼႆၼၼ်ႉၶႃႈ ဢဝ်မႃးၽၢၵ်ႇတွၼ်ႈ ၸူးထိုင်ပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃးလၢႆဝၼ်းယဝ်ႉၶႃႈၼႃႇ။ ၵေႃႈမိူဝ်ႈၼႆႉၵေႃႈ ၶိုၼ်းဢဝ်မႃးပိုတ်ႇပၼ်ႁႂ်ႈလႆႈငိၼ်းထွမ်ႇ ၼႂ်းတွၼ်ႈၵၢၼ်ႁဝ်းၶႃႈ တီႈႁွင်ႈပွႆႇသဵင်ၵဵင်းမႂ်ႇ AM 1476 ၵီႇလေႃႇႁၢတ်ႉ ၸွမ်းၵၼ်တီႈၼႆႈၼႆၼၼ်ႉၶႃႈ။ ယူႇၼႂ်းတွၼ်ႈၵၢၼ်ႁဝ်းၶႃႈ ၸွမ်းၵၼ်တင်းၶၢဝ်ႇမူႇၶၢဝ်ႇၼူၼ်းၶႃႈၼႃႇ။ ဢႃႇ မႃးထွမ်ႇတူၺ်းထႅင်ႈ ၶၢဝ်ႇငၢဝ်းၵၼ်ထႅင်ႈဢိတ်းဢွၼ်ႇၼိုင်ႈၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၼႆႉၶႃႈ။ တႃႈၶီႈလဵၵ်းၼႆႉ ပဵၼ်ဝဵင်းၵူၼ်းၵိုၼ်းငိုၼ်းၶွၼ်ႈသေဢမ်ႇၵႃး မီးၵူၼ်းလၢႆၽၢႆႇလၢႆႁူးလၢႆတၢင်းၼႆႉၶႃႈ ၶဝ်ႈမႃးယူႇသဝ်းထၢင်ႇဝႆႉယူႇတၢင်းတႃႈၶီႈလဵၵ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵၢၼ်ၵႃႉၵၢၼ်ၶၢႆၵေႃႈ တေၼမ်လိူင်ႇၵိုၼ်းၶွၼ်ႈ ၵူၼ်းၵေႃႈတေၵိုၼ်းၶွၼ်ႈၼႆႉၶႃႈ။ လိူဝ်သေၼၼ်ႉမႃးၼႆႉ ဢၼ်ပဵၼ်လွင်ႈလွတ်ႈၽေးၼႆႉၵေႃႈ လွင်ႈႁူမ်ႇလူမ်ႈၸဵမ်ၸိူဝ်းၼႆႉၵေႃႈ လႆႈဝႃႈလူဝ်ႇလႆႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်း။ ပေႃးဝႃႈမၢၵ်ႈမီးၼမ်ၼႃႇဢလႃးၼႆႉၵေႃႈ ၵူဝ်ပိူၼ်ႈၵႆႉဢဝ်ၵႂႃႇႁွင်ႉဝႃႈ ဢဝ်ၵႂႃႇယွၼ်းငိုၼ်းၸိူင်ႉၼႆၶႃႈ လၵ်ႉတူဝ်ၵႂႃႇႁေ ဢဝ်ၵေႃႈထႆႇၵႂႃႇထႆႇဢဝ်ငိုၼ်းတွင်းမႃးႁေ ၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈယူႇယၢပ်ႇၵၼ်ၼႃႇၶႃႈၼေႃႈ။ တၢင်းပုၼ်ႉၼႆႉ လူဝ်ႇလႆႈမီးလွင်ႈႁူမ်ႇလူမ်ႈ ႁင်းၽႂ်ႁင်းမၼ်းၼႆၶႃႈ။ လိူဝ်သေၼၼ်ႉၵေႃႈ ၼမ်ႉထူမ်ႈၼမ်ႉၼွင်း ၽေးသၽႃႇဝၵေႃႈ ၼမ်ၼႅၼ်ႈ ယွၼ်ႉပိူဝ်ႈဝႃႈ ပဵၼ်မိူင်းဢၼ်တီႈၸမ်ၵၼ် ပိူၼ်ႈၶုတ်းႁႄႈ ၶုတ်းထၢၼ်ႇႁိၼ် ဢၼ်ပဵၼ်ႁဵတ်းႁူင်းၼၼ်ႉႁူင်းၼႆႉ ႁဵတ်းၼႆ တွင်းၸႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ ႁဵတ်းႁႂ်ႈၼမ်ႉထူမ်ႈယူႇတႃႇသေႇ ၾူၼ်တူၵ်းမႃးဢိတ်း တၢင်းႁဝ်းဢမ်ႇတူၵ်းသေတႃႉ တၢင်းၶဝ်ဢမ်ႇတူၵ်းၵေႃႈ တၢင်းၼိူဝ်မၼ်းတူၵ်းမႃးၼႆၵေႃႈ ႁဵတ်းႁႂ်ႈၼႂ်းပိုၼ်ႉတီႈၼႆၼၼ်ႉၶႃႈ တၢင်းတႃႈၶီႈလဵၵ်းလႄႈ ၼမ်ႉမႄႈသၢႆ ၸိူဝ်းၼႆႉ ၼွင်းဢိူဝ်ႇလူင်းမႃး လႆၶဝ်ႈတႃႈၶီႈလဵၵ်း ယဝ်ႉၵေႃႈ ႁိမ်းၽင်ႇၼမ်ႉသၢႆ ၸဵမ်ၸိူဝ်းၼႆႉၵေႃႈ မီးလွင်ႈလူႉသုမ်းၵႂႃႇတင်းၼမ်ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ်လႄႈ ငဝ်းလၢႆးတႃႈၶီႈလဵၵ်းၼၼ်ႉ ပေႃးဝႃႈၾူၼ်တူၵ်း ၼမ်ႉသၢႆၼွင်းၼႆၸိုင် ၼမ်ႉၵႆႉထူမ်ႈမႃးၼိူဝ်သဵၼ်ႈတၢင်းလူင် တႃႇတေႁဵတ်းႁႂ်ႈၼမ်ႉယွမ်း ယွမ်းလူင်းၼၼ်ႉၼႆၵေႃႈ လႆႈၸႂ်ႉၶၢဝ်းယၢမ်းတႄႉတႄႉဝႃႈဝႃႈၶႃႈ။ ၵူၼ်းမိူင်းၶဝ်ၵေႃႈ ၶႂ်ႈၵႂႃႇ မႄးၶူးမႄးၶႂၢၵ်ႈ မႄႈၼမ်ႉသၢႆ ၶၼ်ၶၼ်ဝႆးဝႆးၼၼ်ႉယဝ်ႉ ၼင်ႇႁိုဝ်မၼ်းပေႃးတေဢမ်ႇလႆႈႁူပ်ႉထူပ်းၽေး လွင်ႈၵႂႃႇမႃးၸိူင်ႉၼင်ႇၼႆၼႆၼၼ်ႉၶႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်ၽေးသၽႃႇဝဢၼ်ၼိုင်ႈ တီႈမၼ်းၵႄႈလိတ်ႈဢမ်ႇပႆႇလႆႈ။ ၽႂ်မီးငိုၼ်းၸိူင်ႉႁိုဝ်ၵေႃႈ ယူႇၵႂႃႇႁဵတ်းၼၼ်ၶႃႈၼေႃႈ၊ ဢမ်ႇမီးလွင်ႈဝႃႈ တၢင်ႇတေဝႃႈ မူၼ်ႉ မႄးပၼ် မႄးထတ်းပၼ် ႁႂ်ႈမၼ်းပေႃးၶႅမ်ႉႁဵတ်းၼႆၶႃႈၼေႃႈ။ တေႃႈလဵဝ်ၼႆႉ ၶၢမ်ႈၵႂႃႇတၢင်းလုၵ်ႉတႃႈမႄႈသၢႆ ၶၢမ်ႈၵႂႃႇတၢင်းတႃႈၶီႈလဵၵ်း ၸွမ်းၶူဝ်ၼၼ်ႉၵူၺ်းၼႆ ၵူၺ်းယူႇယုၵ်ႉယၵ်ႉလႄႈ ဢၼ်ဝူၺ်ႇႁၢင်ႈယင်းတိုၵ်ႉမီးယူႇၶႃႈၼေႃႈ။ ပဵၼ်လွင်ႈတူၺ်း မၼ်းႁၢင်ႈလီတႃၶႃႈၼေႃႈ။ ယဝ်ႉဝႃႈပဵၼ် မၼ်းပဵၼ်လွင်ႈတီႈၽဵဝ်ႈဢမ်ႇတၼ်းၶိုတ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ယႃႈမဝ်းၵမ်ၵေႃႈ လိူင်ႇၼမ်ၼႆၶႃႈၼေႃႈ။ ယႃႈမဝ်းၵမ်ၵေႃႈ လိူင်ႇၼမ် ဢမ်ႇဝႃႈတေပဵၼ် တေႃႈလဵဝ် ယႃႈမဝ်းၵမ်ၵေႃႈ ၽႄႈလၢမ်းမႃးၼမ်ၼႃႇ ဢၼ်ပဵၼ်ယႃႈမဝ်းၵမ် ဢၼ်မိူၼ်ၸိူင်ႉယႃႈသွမ်ႇပီႇဝႃႈ ၸဵမ်ၸိူဝ်းၼႆႉၶႃႈၼေႃႈ။ ႁဵတ်းႁႂ်ႈၵိၼ်ယဝ်ႉၵေႃႈ မိုင်ၵႂၢင်ႈၵႂႃႇၼႆၶႃႈ။ မၼ်းႁဵတ်းႁႂ်ႈဢဵၼ်ႁူတ်းဢဵၼ်ယိုတ်းၸိူဝ်းၼႆႉ ပိူၼ်ႈသမ်ႉပၼ်မႃး ၵူၺ်းၵႃႈ ၵူၼ်းဢွၵ်ႇမႃးၸႂ်ႉ ပေႃးယဝ်ႉၵေႃႈၼႆၵေႃႈ မၼ်းၵေႃႈပဵၼ်ထႅင်ႈ ပေႃးၶဝ်ဢမ်ႇႁၼ်ၽႂ်ၼႆ ၶဝ်ၵေႃႈတေမိုင်ၵႂၢင်ႈၵႂႃႇ ႁူတ်းႁူတ်းၵႂႃႇႁႃႉ ၵူမ်ႈၵူမ်ႈ မၼ်းၼွၼ်းလူင်းၵႂႃႇ ၸွမ်းလိၼ်ၸွမ်းတၢင်းႁႂ်ႈၼႆၶႃႈၼေႃႈ။ တေႃႈလဵဝ်ၼႆႉ လီၵူဝ်ၼၼ်ႉၶႃႈၼႃႈ ပီႈၼွင်ႉၶဝ် ယႃႇပေၸူးငၢႆႈ ယဝ်ႉၵေႃႈ ယႃႇပေဝူၼ်ႉဝႃႈ ပိူၼ်ႈႁဵတ်းမႃးၵေႃႈ ၸၢမ်းတူၺ်း ၼႆ လွင်ႈတၢင်းဢၼ်ၸၢမ်းတူၺ်းၵိၼ်တူၺ်းၼၼ်ႉၼႃႇၶႃႈ မၼ်းတေၸၢင်ႈႁဵတ်းႁႂ်ႈၶႃႈသူင်ႇမၵ်းမၼ်းသေ တေၸၢင်ႈႁဵတ်းႁႂ်ႈႁဝ်းၶႃႈၼၼ်ႉၼႆၶႃႈ။ တိတ်းၸပ်းမၼ်းသေ ၸႂ်ၸွႆးမၼ်းႁေ ၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ လိုၼ်းသုတ်းမႃးၵေႃႈ ပဵၼ်ၶီႈယႃႈၶီႈၽိၼ်ႇၵႂႃႇပႅတ်ႈ။ ယွၼ်ႉပိူဝ်ႈၼၼ်လႄႈ လွင်ႈတၢင်းဢၼ်ၼႆႉၵေႃႈ ယွၼ်းၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၼႆၼၼ်ႉၶႃႈ။ လူမ်းၽတ်ႉပဝ်ႇတီႈၼွင်ႁၢႆးယႃႈထႅင်ႈဢၼ်ၼိုင်ႈ လူႉၵွႆၵႂႃႇ 65 လင်ၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ယွၼ်ႉပိူဝ်ႈလူမ်းႁႅင်းၽတ်ႉပဝ်ႇ ႁဵတ်းႁႂ်ႈႁိူၼ်းယေးၵူၼ်း ဝၢၼ်ႈၵၢၼ်ႇၶွင်ၼၼ်ႉၼႆၶႃႈ ထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်းၼၼ်ႉ လႆႈလူႉၵွႆၵႂႃႇ 65 လင်ၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဝၢၼ်ႈဢၼ်ႁိူၼ်းလူႉလႅဝ်ၵႂႃႇၸိူဝ်းၼၼ်ႉၵေႃႈ လႆႈဢွၼ်ၵၼ်ၶၢႆႉၵႂႃႇယူႇၸွမ်းႁိူၼ်းပီႈႁိူၼ်းၼွင်ႉဝႆႉသေ ၵမ်ႈၽွင်ႈၵေႃႈ ၵင်ႈၽႃႈယၢင်သေယူႇဝႆႉၼႆၶႃႈ။ ဝၢၼ်ႈၵၢၼ်ႇၶွင်ၼႆႉ မီးလင်ႁိူၼ်းယူႇ 187 လင် ပဵၼ်ဝၢၼ်ႈဢၼ်ယၢမ်ႈလႆႈထူပ်းၽေးၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 2025 ၼၼ်ႉသေ ယၢမ်းလဵဝ်ၵေႃႈ လႆႈၺႃးလူမ်းၽတ်ႉ ႁိူၼ်းယေးလူႉၵွႆထႅင်ႈ 65 လင်ၼႆၼၼ်ႉၶႃႈ။ ၼႆႉၵေႃႈ ပဵၼ်လွင်ႈၽေးသၽႃႇဝထႅင်ႈၼိုင်ႈဢၼ်ၶႃႈၼေႃႈ။ ဢဝ်မႃး ၶၢဝ်ႇမႃးၽၢၵ်ႇပၼ် ပေႃႈမႄႈပီႈပီႈၼွင်ႉၼွင်ႉၶဝ် ထႅင်ႈဢၼ်ၼိုင်ႈၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ လိုဝ်ႈႁိူဝ်းလိုဝ်ႈၸႂ်ထွမ်ႇတူၺ်း ၽဵင်းၵႂၢမ်းဝၢၼ် ႁူဝ်ထုၵ်ႇၸႂ်ဢေႃႈ။ တီႈပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃးၵွၼ်ႇၼႆၶႃႈၼႃႈ။ ၽဵင်းၵႂၢမ်းႁူဝ်ၼႆႉ တေပဵၼ် ႁၵ်ႉသိုပ်ႇႁၵ်ႉ ၼႆၼၼ်ႉၶႃႈ။ သိုပ်ႇယိၼ်းထွမ်ႇၸွမ်းၵၼ်ၶႃႈ။ ႁူဝ်ၸႂ်ႁၵ်ႉဢွၼ်ႇတႄႇ ယူႇဝႆႉႁိမ်းၸမ်ၸမ် မိူၼ်ၵေႃႉငဝ်းသူၶႅပ်းဢိူမ်ႈၶၢင် သိုပ်ႇၸႂ်ႁၵ်ႉဢမ်ႇပၼ် ႁႂ်ႈမၼ်းလႆႈယုပ်ႈယွမ်းသင် ဢမ်ႇပွႆႇႁႂ်ႈၽႂ်မႃးၸိုၼ်ႈၶဝ်ႈယႃႉႁိမ်းဢဝ် တေပႂ်ႉၸွမ်းၵႅတ်ႇၶႄတူၺ်းထိုင် ၶိင်ႇမွႆႈၸႂ်လႆႈႁိူဝ်ႈ တေပႂ်ႉလုမ်းလႃးပၼ် ၽႂ်တေၶႂ်ႈသူၼ် ၶႂ်ႈၵဝ် ၶႂ်ႈယႃႉၵေႃႈ ႁူဝ်ၸႂ်တေႁၵ်ႉၵိုမ်းမၼ်းဝႆႉယူႇ တေသိုပ်ႇတေႁၵ်ႉဢမ်ႇၽၢတ်ႇယၢၼ်မႂ်း တေႃႇၸူဝ်ႈထိုင်သုတ်းပၢၼ် ပဵၼ်သင်ပဵၼ်ပေႃးမီးမႂ်း ၽူဝ်ၸၢတ်ႈပၢၼ်ၼႆႉ ဢမ်ႇၵူဝ်သင် တေတေႃႇသူႈတၢင်းၼႃႈ ၸႂ်ႁၵ်ႉပဵၼ်ဢဵၼ်ႁႅင်းႁၵ်ႉ သိုပ်ႇႁၵ်ႉၵၼ်ဢမ်ႇသဵင်ႈသုင် တေမီးႁိမ်းၸမ် ၸုင်ယိပ်းမိုဝ်းၵၼ်ဢမ်ႇၽၢတ်ႇ တေႃႇၸူဝ်ႈတေႃႇသုတ်းပၢၼ် ႁၵ်ႉသိုပ်ႇႁၵ်ႉ။ ၽႂ်တေၶႂ်ႈသူၼ် ၶႂ်ႈၵဝ် ၶႂ်ႈယႃႉၵေႃႈ ႁူဝ်ၸႂ်တေႁၵ်ႉၵိုမ်းမၼ်းဝႆႉယူႇ တေသိုပ်ႇတေႁၵ်ႉဢမ်ႇၽၢတ်ႇယၢၼ်မႂ်း တေႃႇၸူဝ်ႈထိုင်သုတ်းပၢၼ် ပဵၼ်သင်ပဵၼ်ပေႃးမီးမႂ်း ၽူဝ်ၸၢတ်ႈပၢၼ်ၼႆႉ ဢမ်ႇၵူဝ်သင် တေတေႃႇသူႈတၢင်းၼႃႈ ၸႂ်ႁၵ်ႉပဵၼ်ဢဵၼ်ႁႅင်းႁၵ်ႉ သိုပ်ႇႁၵ်ႉၵၼ်ဢမ်ႇသဵင်ႈသုင် တေမီးႁိမ်းၸမ် ၸုင်ယိပ်းမိုဝ်းၵၼ်ဢမ်ႇၽၢတ်ႇ တေႃႇၸူဝ်ႈတေႃႇသုတ်းပၢၼ် ႁၵ်ႉသိုပ်ႇႁၵ်ႉ ပဵၼ်သင်ပဵၼ်ပေႃးမီးမႂ်း ၽူဝ်ၸၢတ်ႈပၢၼ်ၼႆႉ ဢမ်ႇၵူဝ်သင် တေတေႃႇသူႈတၢင်းၼႃႈ ၸႂ်ႁၵ်ႉပဵၼ်ဢဵၼ်ႁႅင်းႁၵ်ႉ သိုပ်ႇႁၵ်ႉၵၼ်ဢမ်ႇသဵင်ႈသုင် တေမီးႁိမ်းၸမ် ၸုင်ယိပ်းမိုဝ်းၵၼ်ဢမ်ႇၽၢတ်ႇ တေႃႇၸူဝ်ႈတေႃႇသုတ်းပၢၼ် ႁၵ်ႉသိုပ်ႇႁၵ်ႉ တေႃႇၸူဝ်ႈတေႃႇသုတ်းပၢၼ် ႁၵ်ႉသိုပ်ႇႁၵ်ႉ။ ဢေႃႈၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ ယူႇၸွမ်းၵၼ်တီႈၼႆႈၶႃႈၼေႃႈ။ ၼႂ်းတွၼ်ႈၵၢၼ်ႁဝ်းၶႃႈ ပေႃးၶႂ်ႈထွမ်ႇပဵၼ်တၢင်းၵၢၼ် ဢမ်ႇမီးလွင်ႈသဵင်ဢုပ်ႇႁုၼ်ႉၼူဝ်ႇ ၶႂ်ႈၶူဝ်ၸွမ်းၸိူင်ႉၼႆၶႃႈၼေႃႈ ပီႈၼွင်ႉၶဝ်ၵေႃႈ ထွမ်ႇတၢင်းႁိူၼ်းသွမ်ႇၽဵတ်ႉ สวท. ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉၶႃႈၼႃႈ။ ဢၼ်ပဵၼ်လၢႆႉတၢင်းတိၵ်ႉတွၵ်ႉၼႆႉၼႆၶႃႈ မၼ်းတေဢမ်ႇပဵၼ်တၢင်းၵၢၼ်ၶႃႈၼေႃႈ။ ယဝ်ႉၵေႃႈ ပေႃးၶႃႈႁွင်ႉၸွမ်း ၵႂၢမ်းၸွမ်းၼႆ မၼ်းလီထွမ်ႇၼႆၵေႃႈ ယွၼ်းၼွမ်းၶႃႈၼေႃႈ။ ပေႃးၵႂႃႇၶဝ်ႈႁူပီႈၶဝ်ၼႆၵေႃႈ မၼ်းလီထွမ်ႇၼႆၵေႃႈ ဢွၵ်ႇၵႂႃႇပႅတ်ႈ ယႃႇပေတူၺ်းၼႂ်းလၢႆႉဢေႃႈၶႃႈၼေႃႈ။ ယႃႇပေမႃးထွမ်ႇၶႃႈၼေႃႈ။ ဢွၵ်ႇၵႂႃႇပႅတ်ႈၼႆၶႃႈ ပီႈၼွင်ႉၶဝ်ၶႃႈ။ ယွၼ်ႉပိူဝ်ႈၼၼ်လႄႈ ဢမ်ႇလႆႈႁႄႉႁၢမ်ႈဝႃႈ ဢမ်ႇလႆႈတိုတ်ႉၸၼ်ဝႆႉ ၼွင်ႁွႆႈဝႆႉဝႃႈ တေလႆႈထွမ်ႇၵဝ်ၶႃႈ ၼႆ ဢမ်ႇၸႂ်ႈၼေႃႈ။ တေလႆႈတိုၼ်း တေလႆႈထွမ်ႇ ဢမ်ႇလႆႈဝႃႈၶႃႈၼေႃႈ။ ၶိုဝ်း ဢမ်ႇၶႂ်ႈထွမ်ႇၵေႃႈ ယႃႇပေၶဝ်ႈမႃးထွမ်ႇ ၵႃႈၼၼ်ႉၵူၺ်းၼႆၶႃႈ။ ငၢႆႈငၢႆႈၼႆၶႃႈၼေႃႈ။ ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၼႆၶႃႈၼႃႈ ပီႈၼွင်ႉၶဝ်ၶႃႈ။ ယိၼ်းၸူမ်းၶႃႈ ၼႆ တီႈလၢတ်ႈပၼ်ၵူၺ်းၵႃႈဝႃႈ ဢၼ်ပေႃးဢမ်ႇလၢတ်ႈႁေၵေႃႈ ဢွၵ်ႇၵႂႃႇႁင်းၵူၺ်းၼၼ်ႉ မၼ်းၵေႃႈတေလီၼၼ်ႉၶႃႈၼႃႈၼႆ။ ပေႃးၼၼ်ၼႆ ၶႃႈတေတွင်းၸိုဝ်ႈဝႆႉၵွၼ်ႇ ပႆႇၵူၺ်းၼႆဝႃႈ ႁွင်ႉၵႂၢမ်းၼႆႉ ယႃႇပေႁွင်ႉၸွမ်းယဝ်ႉ ၶိူဝ်းလႅင်းၼႆဝႃႈ။ ယိၼ်းၸူမ်းၶွပ်ႈၸႂ်ၶႃႈၼႃႈ တီႈမွၵ်ႇလၢတ်ႈပၼ်ၶႃႈၼႃႈ။ ပေႃးၼၼ် ပေႃးႁဝ်းတေဝူၼ်ႉဝႃႈ ယဵၼ်ၸႂ်ၼႆၶႃႈ။ ပေႃးဝႃႈ သိုဝ်ႉၶူဝ်းတႆးသူၼၼ်ႉ ယႃႇပေသႂ်ႇႁႂ်ႈလႆႈ သူၼုင်ႈႁၢင်ႈလီၼႆ သူဢမ်ႇတေႁၢၼ်ႉၸႂ်ၶႃႈ။ ၵွပ်ႈၼၼ် တႃႇတေၶၢႆၶူဝ်းတႆး ပဵၼ်ပေႃႈၵႃႉမႄႈၶၢႆၼိုင်ႈ ၶႅၼ်းတေလႆႈၾၢင်ႉသတိၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၸိူင်ႉၼၼ်ၼႆၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ ၵူၼ်းႁဝ်းၶႃႈၼႆႉ ႁႂ်ႈမၼ်းမီးလီ ထုၵ်ႇၸႂ်ပိူၼ်ႈ ၼမ်ႉမူတ်းဢမ်ႇလႆႈၶႃႈၼေႃႈ။ မိူၼ်ၼင်ႇ သူၶၢႆသိူဝ်ႈၶူဝ်း ဢမ်ႇၸႂ်ႈ၊ သူၶၢႆၶူဝ်းတႆး ဢမ်ႇၸႂ်ႈ၊ သူယဵပ်ႉၶူဝ်းၼႆႉ ဢမ်ႇလီယဵပ်ႉ ဢမ်ႇလီသႂ်ႇၼႃႇ၊ ယႃႇပေၵႂႃႇယဵပ်ႉတီႈၶဝ်ၼႆႁႃႉ။ ပေႃးႁဝ်းဝႃႈႁႂ်ႈၼႆ တွၼ်ႈသူႁၢၼ်ႉၸႂ် ယွၼ်ႉမိူၼ်ၼၼ်လႄႈ သူၵေႃႈတေဢမ်ႇႁၢၼ်ႉၸႂ် ၵွပ်ႈပိူဝ်ႈၼၼ်လႄႈ ၶေႃႈၵႂၢမ်းၼႆႉၼႆၶႃႈဝႃႈ မိူဝ်ႈႁဝ်းၶႃႈဝူၼ်ႉႁေလၢႆလၢႆႁေ ႁဝ်းၼႅတ်ႈလၢတ်ႈၵႂႃႇၼၼ်ႉၼႆ မၼ်းတေၵႂႃႇတုမ်ႉတိူဝ်ႉပိူၼ်ႈၸိူင်ႉႁိုဝ်ၼႆၼၼ်ႉၼႆ ႁဝ်းဝူၼ်ႉဝႃႈႁဝ်းသႃႇၸႂ်ႁဝ်း ႁဝ်းဝူၼ်ႉဝႃႈ ၵဝ်ႁၢၼ်ႉၸႂ်ဝႃႈ ႁႂ်ႈၼႆၵူၺ်းၵႃႈ ၶေႃႈၵႂၢမ်းၼၼ်ႉ မၼ်းတေၸၢင်ႈႁဵတ်းယဝ်ႉၶႃႈ တႃႇမိုတ်ႈၵိုဝ်းၵၼ်ၼၼ်ႉ မၼ်းတေၵႅပ်ႈလူင်းၼႆၶႃႈဝႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ်ၶႃႈ ၸႂ်ယဵၼ်ယဵၼ်ၶႃႈၼေႃႈ ပီႈၼွင်ႉၶဝ်ၶႃႈ။ သူင်ႇၵျိူၵ်ႈထွမ်ႇၵေႃႈထွမ်ႇ ဢမ်ႇသူင်ႇၵျိူၵ်ႈထွမ်ႇၵေႃႈ ယႃႇပေထွမ်ႇၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢမ်ႇလႆႈတိုတ်ႉၸၼ် ႁႂ်ႈပီႈၼွင်ႉၶဝ်မႃးထွမ်ႇၼႆၼၼ်ႉၶႃႈၼေႃႈ။ ၼႆႉၵေႃႈ ၽၢၵ်ႇဝႆႉပၼ်ၼွင်ႉၼွင်ႉၶဝ်ၶႃႈၼႃႈ။ တေႃႈၼင်ႇသင်ပဵၼ်ပေႃႈၵႃႉမႄႈၶၢႆၼႆ ပိူၼ်ႈၼိုင်ႈၶႅၼ်းလူဝ်ႇလႆႈဝွၼ်းၵူၼ်း ႁႂ်ႈတႃႇတေမႃးတေသိုဝ်ႉၶူဝ်းသိုဝ်ႉလဵင်ႉႁဝ်းၶႃႈၵွၼ်ႇၶႃႈ။ ၼႆ ဢၼ်ၼႆႉၵေႃႈ ယွၼ်းသင်ႇပၼ်ဢိတ်းၼေႃႈ ၶိူဝ်းလႅင်းၼႃႈ ယူႇတီႈလႂ်တေဢမ်ႇႁူႉၶႃႈၼေႃႈ သဵင်ၶၢႆသိူဝ်ႈၶူဝ်းၶဝ်ၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ မႃးထွမ်ႇတူၺ်းထႅင်ႈၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၶၢဝ်ႇငၢဝ်းထႅင်ႈဢိတ်းဢွၼ်ႇၼိုင်ႈၼႆၶႃႈ။ တၢင်းဝၢၼ်ႈႁဝ်းမိူင်းႁဝ်း ယၢမ်းၽွင်းတေႃႈလဵဝ်ၵေႃႈ ယင်းတိုၵ်ႉပဵၼ်ၽေးပၢင်တိုၵ်းၵၼ်ယူႇၼႆၶႃႈ။ ႁဵတ်းႁႂ်ႈလၢႆတီႈလၢႆတၢင်းၼႆၼၼ်ႉၶႃႈၼေႃႈ ဢမ်ႇဝႃႈတေပဵၼ်ၵူၼ်းၼႂ်းမိူင်းၼွၵ်ႈမိူင်း ဢွၼ်ၵၼ်ႁူမ်ႈၸွႆႈၼၼ်ႉၶႃႈၼေႃႈ ဢွၼ်ၵၼ်ႁူမ်ႈၸွႆႈၼႆၼၼ်ႉၶႃႈ။ တွၼ်ႈတႃႇတေႁႂ်ႈပီႈၼွင်ႉဢၼ်ပၢႆႈၽေးၼၼ်ႉ လႆႈလွတ်ႈၽေးၶဵၼ် လႄႈၵေႃႈ လႆႈၵမ်ႉၸွႆႈ ဢမ်ႇၼမ်ၵေႃႈၵႄႇ ဢၼ်ပဵၼ်ႁႅင်းငိုၼ်းႁႃႉ ႁႅင်းဝတ်ႉထုငိုၼ်းတွင်းႁႃႉ ၸဵမ်ၸိူင်ႉၼင်ႇၼၼ်ၶႃႈၼေႃႈ။ မိူၼ်ၼင်ႇတၢင်းၸုမ်းပၢႆးမွၼ်း တၢင်းၵဵင်းမႆႇၼၼ်ႉၼႆၵေႃႈ ႁူမ်ႈၸွႆႈၵႂႃႇ ယဝ်ႉၵေႃႈ တေမီးတၢင်းၵေႃႇသိုဝ်ႇၶၢဝ်ႇတႆးၼႆၵေႃႈ တေႁူမ်ႈၸွႆႈၵႂႃႇ လၢႆဢၼ်လၢႆတီႈလၢႆတၢင်း ဢၼ်တီႈပီႈၼွင်ႉထူပ်းၽေးႁဝ်းၶဝ်ၼၼ်ႉၼႆၶႃႈ။ ဢမ်ႇၸွႆႈၼမ်ၵေႃႈ ၸွႆႈၵႄႇ ၸွႆႈၵၼ်ၶိုင်ပွင်ႁဵတ်းသၢင်ႈၵႂႃႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇပၼ်ပေႃႈမႄႈ ပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈႁပ်ႉႁူႉၸွမ်းၵၼ်ထႅင်ႈ ၵဵဝ်ႇၵပ်းလွင်ႈၸွႆႈ ဢၼ်ပီႈၼွင်ႉထူပ်းၽေးတၢင်းမိူင်းတႆးႁဝ်းၶႃႈၼၼ်ႉ ၸိူင်ႉၼင်ႇၼႆၶႃႈ။ ဢေႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ လိုဝ်ႈႁိုဝ်ၸႂ် ဢၼ်ယွၼ်းၽဵင်းၵႂၢမ်းၵၼ်ၶဝ်ႈမႃး သဵင်ၶူဝ်ပေႃးႁၢင်ႉၵၼ်ၵွၼ်ႇၶႃႈ။ ၽႄဝႃႈပေႃႈႁၢင်ႉလုတ်ႈ ႁၢမ်းမီးမႄႈၵေႃႈ သိူဝ်ႈၽႃႈတေၼွၼ်း၊ ဢွၼ်ဝႃႈပေႃႈႁၢင်ႉလုတ်ႈ ႁၢမ်းမီးမႄႈၵေႃႈ ၶႅပ်းၶၢင်ႈဢိူမ်ႈၸၼ် လႅမ်ယၢၵ်ႈၵဵပ်းၽၵ်း မႃးမိုဝ်းမႃးၵႅင် တွၵ်ႇတွၵ်ႇတမ်ထူဝ်ႇၼဝ်ႈမေႃႈသေလင် သၢဝ်ၶဝ်ဢွၼ်သမ်ႇမုၵ်ႉၸီႇပၼ် ပိူဝ်ႈၼႃႈႁိူၼ်းၼမ်ႉတဵမ်ၶၢတ်ႇမၼ်း တႃၼမ်ႉၸွမ်းၼွင်ပိူၼ်ႈပႄႉၸူမ်းလၢတ်ႈ ယူႇယူႇတူၵ်းၶူၼ်ႉ ဢုပ်ႇပႅၼ်ႇဢုပ်ႇပူၼ်ႉ ဢုပ်ႇလိူဝ်ဢုပ်ႇလူၼ်ႉ ဢမ်ႇသွၼ်ႇဢမ်ႇဝူၼ်ႉ ပေႃႈႁၢင်ႉပေႃႈႁၢင်ႉ လႆႈပဵၼ်သၵွၼ်ႇပိူၼ်ႈ ၵွပ်ႈဝႃႈပေႃႈႁၢင်ႉလုတ်ႈ ႁၢမ်းမီးမႄႈၵေႃႈ ဢုင်ႇတူမ်ႈၶဝ်ႈၽၵ်း ပိူဝ်ႈဝႃႈပေႃႈႁၢင်ႉလုတ်ႈ ႁၢမ်းမီးမႄႈၵေႃႈ တေၼူတ်ႇသၵ်းၶူဝ်း ပုင်ၵၢၼ်တဵၵ်းၼမ်ႉ တေႃႇၶိုၼ်ႈတေႃႇၶႄႇ ဝၼ်းၽိတ်ႈလၢႆမွၵ်ႇမေႃႈၼပ်ႉၽြႃးသေ သၢဝ်ၶဝ်မႄႈမၢႆႈမႄႈၸဝ်ႈႁိူၼ်း မႄႈႁၢင်ႉၼၢႆးထဝ်ႈဢွၼ်ပဵၼ်ဝိူင်း လမ်းလၵ်းယၵ်ႉၸၼ် ဢွၼ်သွပ်ႇသႅပ်ႇၵၼ် ယူႇယူႇလႄႈလၵ်း တူၵ်းႁႃလႄႈတၵ်း ၵုမ်ႇယွၵ်ႇၵုမ်ႇသၵ်း ၵုမ်ႇယိုၼ်ႈၵုမ်ႇယၵ်ႉ သႄႉသွမ်းပေႃႈႁၢင်ႉ မၢင်ပွၵ်ႈတႄႉယိၼ်းၵူဝ်။ သင်ဝႃႈပေႃႈႁၢင်ႉၶႂ်ႈၶတ်းၼႃႈႁိူၼ်း ၶွၼ်ႇတၢပ်ႇမႆႈၸွမ်း၊ သင်ဝႃႈပေႃႈႁၢင်ႉၶႂ်ႈမီးမေးလဝ်ႈၵေႃႈ ၸုၵ်းၼုမ်ႇၵႅမ်ၵၢင် ၼၢင်းယိင်းပေႃးလူၼ်ႉ မိူင်းၵူၼ်းၶႂ်ႈဢဝ် သိၵ်ႉတိၵ်ႉႁႃသူၺ်ႇ ပီႁႃႈၵမ်ၸႂ်။ သၢဝ်ၶဝ်ပေႃႈတၢၼ်ႇ ၽုင်မူင်မႅင်း တူဝ်သုင်တူဝ်တႅမ်ႇ တူဝ်ၵူမ်ႈယႅင်း သင်ဢၢၼ်းယင်းၶဝ် ၶုၼ်ၾႃႉၶုၼ်ၽီ ၽၢႆႇႁႃႈပႃႇၵေႃႉ ထၢင်ႇတေဢမ်ႇၶျေႃႉ သၢဝ်ၵူမ်ႈႁူဝ်သေႃႉ ၵႅၼ်ႇၼမ်ၼႃႇမေႃႉ ႁႃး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  သဵင်ၶူဝ်ပေႃႈႁၢင်ႉၼၼ်ႉ ႁိူဝ်ႈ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  သဵင်ၶူဝ်ပေႃႈႁၢင်ႉၼၼ်ႉ ပႄႉပဵၼ်ႁိုဝ်။ ၶၢမ်ႇၸမ်ၼႆ ဢမ်ႇၸႂ်ႈတၢင်းၽိတ်းၽႃႈလိၼ် ဢမ်ႇပၼ်ႁႂ်ႈႁဝ်းၶႂၢႆးၵၼ်။ ၵဝ်လႄႈတင်းမႂ်းႁၵ်ႉၵၼ် ဢမ်ႇထိုင်တီႈယိူင်းမၢႆၼၼ်ႉ ဢမ်ႇၸႂ်ႈတၢင်းၽိတ်းၵေႃႈလႆႈ ပဵၼ်ယွၼ်ႉၵဝ်တင်းမူတ်းဢိူဝ်ႈ။ ၵၢင်ၸႂ်ဢၼ်မႂ်းမွင်းဝႆႉၼၼ်ႉ ဢမ်ႇပဵၼ်ၼင်ႇၵဝ်လၢတ်ႈၸွမ်း ၵဝ်ၽိတ်းၵႂၢမ်းမၼ်ႈၵႅၼ်ႇ ဢၼ်ပၼ်တီႈမႂ်းယဝ်ႉ။ သင်မီးထႅင်ႈဝၼ်းမိူဝ်းၼႃႈၼႆႉ ၵဝ်ၶႂ်ႈယွၼ်းသၢႆၶိုၼ်းတင်းမူတ်း ၸိူဝ်းဢၼ်ၵဝ်လႆႈႁဵတ်းၽိတ်းမႃးတီႈမႂ်း ဝၢင်းၶႂၢင်းပၼ်ၵဝ်လႄႈ ယိင်းၼွင်ႉဢိူၺ်း မႂ်းတေတိူဝ်းၸႂ်တၢၼ်ႇလႂ်ၵေႃႈ ၵဝ်ထိုင်ဢိူဝ်ႈ။ သၢႆသဵၼ်ႈတၢင်းႁၵ်ႉႁႃသွင် ၶုၼ်လႅဝ်လူပၢင်တႅၵ်ႇယၢႆႈ ၵဝ်ပဵၼ်ၵူၼ်းၵေႃႉဢၼ် သၢင်ႈၸိူင်းႁဝ်းသွင် ပွင်ႁႂ်ႈႁဝ်းထူပ်းၶႂၢႆးၵၼ်။ ၵဝ်လႄႈတင်းမႂ်းႁၵ်ႉၵၼ် ဢမ်ႇထိုင်တီႈယိူင်းမၢႆၼၼ်ႉ ဢမ်ႇၸႂ်ႈတၢင်းၽိတ်းၵေႃႈလႆႈ ပဵၼ်ယွၼ်ႉၵဝ်တင်းမူတ်းဢိူဝ်ႈ။ ၵၢင်ၸႂ်ဢၼ်မႂ်းမွင်းဝႆႉၼၼ်ႉ ဢမ်ႇပဵၼ်ၼင်ႇၵဝ်လၢတ်ႈၸွမ်း ၵဝ်ၽိတ်းၵႂၢမ်းမၼ်ႈၵႅၼ်ႇ ဢၼ်ပၼ်တီႈမႂ်းယဝ်ႉ။ သင်မီးထႅင်ႈဝၼ်းမိူဝ်းၼႃႈၼႆႉ ၵဝ်ၶႂ်ႈယွၼ်းသၢႆၶိုၼ်းတင်းမူတ်း ၸိူဝ်းဢၼ်ၵဝ်လႆႈႁဵတ်းၽိတ်းမႃးၼိူဝ်မႂ်း ဝၢင်းၶႂၢင်းပၼ်ၵဝ်လႃႈ သင်မီးထႅင်ႈဝၼ်းမိူဝ်းၼႃႈၼႆႉ ၵဝ်ၶႂ်ႈယွၼ်းသၢႆၶိုၼ်းတင်းမူတ်း ၸိူဝ်းဢၼ်ၵဝ်လႆႈႁဵတ်းၽိတ်းမႃးတီႈမႂ်း ဝၢင်းၶႂၢင်းပၼ်ၵဝ်လႃႈ ယိင်းၼွင်ႉဢိူၺ်း မႂ်းတေတိူဝ်းၸႂ်တၢၼ်ႇလႂ်ၵေႃႈ ၵဝ်ထိုင်ဢိူဝ်ႈ မႂ်းတေတိူဝ်းၸႂ်တၢၼ်ႇလႂ်ၵေႃႈ ၵဝ်ထိုင် ၶႃႈ ပီႈၼွင်ႉၶဝ် ထွမ်ႇလႄႈႁၼ်ယူႇ ယၢမ်းၽွင်းတေႃႈလဵဝ် ပဵၼ်တီႈႁူင်းပွႆႇသဵင် ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ယူႇပဵၼ်ဢူၺ်းၵေႃႉဢူၺ်းသေႇ ပီႈၼွင်ႉၶဝ် ပိုၼ်ပွႆႇသဵင်တၢင်းရေႇတီႇဢူဝ်ႇ ဢွမ်လူမ်း AM 1476 ၵီႇလူဝ်ႇႁၢတ်ႉၶႃႈၼႃႇ။ AM ၼႃႇ ဢမ်ႇၸႂ်ႈ FM ၶႃႈၼေႃႈ။ AM 1476 ၵီႇလူဝ်ႇႁၢတ်ႉ ဢၼ်မိူဝ်းတၢင်းမိူင်းတႆး မိူဝ်ႈပၢၼ် တႄႇမိူဝ်ႈလုင်းၸရေး ဢေႃႇတေႃႇ ပၢၼ်ပႃႈၶျူးသီႇ ၶျႃးဝထိၼ်းၼၼ်ႉယဝ်ႉၼႆၶႃႈ။ ၶႃႈသမ်ႉမႃးပုတ်ႈတၢင်းဝႆႉသေ ပိူၼ်ႈလူႉသဵင်ႈဢသၢၵ်ႈသၢႆၸႂ်ၵႂႃႇယဝ်ႉသေ မႃးႁဵတ်းၵၢၼ်ယူႇတီႈၼႆႈ ပဵၼ်ၽူႈပိုၼ်ၶၢဝ်ႇ လႄႈ ၽူႈၸတ်းလၢႆးၵၢၼ်ယူႇ 16 ပီပၢႆယဝ်ႉ ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ဝတ်းမႂ်ႇၼႆႉ တေႁဵတ်းလိူၼ်လႂ်ဝၼ်းလႂ် ၸွင်ႇပႆႇႁူႉၶႃႈၼႆၶႃႈ။ တႃႇလဵဝ် ပိူၼ်ႈႁၢင်ႈႁႅၼ်းဝႆႉ ႁႂ်ႈပီႈၼွင်ႉၶဝ် ၵဵပ်းဝႆႉဝတ်ႉထုငိုၼ်းတွင်းၼႆၶႃႈ တွၼ်ႈတႃႇတေႁဵတ်းဝတ်းမႂ်ႇၶႃႈၼေႃႈ။ ၼႂ်းဝၼ်းထီႉ 19 ၼႆႉၵႂႃႇ ပိူၼ်ႈတေႁဵတ်းယဝ်ႉ။ ၵူၺ်းၵႃႈ မၵ်းမၼ်ႈဝႃႈ တႄႉႁႃႉ ၸႂ်ႈတႄႉႁႃႉ ၼႆၼၼ်ႉ ၸွင်ႇလူဝ်ႇလႆႈတူၺ်းလိၵ်ႈ ယိုၼ်ယၼ်ထႅင်ႈၵမ်းၼိုင်ႈ။ ၵူၺ်းၵႃႈ တႃႇလဵဝ် ပီႈၼွင်ႉၶဝ်ၵေႃႈ ႁပ်ႉလူင်းသဵၼ်ႈသၢႆမၢႆလႆႈယဝ်ႉ ၼႆၼၼ်ႉၶႃႈ။ ပီႈၼွင်ႉၶဝ် တွင်ႈထၢမ်ၵႂႃႇလႆႈ တီႈၽၢႆႇၸုမ်းပေႃႇရိသတ်း ၼၢႆးၼႃႈ ဢၼ်ပီႈၼွင်ႉႁဝ်းၶဝ်ၼၼ်ႉ တမ်းၸႂ် ဢမ်ႇၼၼ်ၵေႃႈ ၵပ်းသိုပ်ႇၵႂႃႇႁဵတ်းႁင်းၵူၺ်း တီႈၽၢႆႇတၢင်းၸတ်းႁႃၵၢၼ်ငၢၼ်း ၸႄႈတွၼ်ႈဢၼ်ပီႈၼွင်ႉၶဝ်ယူႇၼၼ်ႉၵေႃႈလႆႈ ဢမ်ႇၼၼ်ၵေႃႈ ၵပ်းသိုပ်ႇမႃးတီႈပီႈမေႃၶၢဝ်ၼူၼ်းၵေႃႈလႆႈ ၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ၼႆႉၵေႃႈပဵၼ်လွင်ႈဝတ်းလွင်ႈဝႂ်။ ၵမ်းၼႆႉ ဢၼ်ထၢမ်ၵဵဝ်ႇၵပ်းလွင်ႈသိမ်းမိုဝ်းထိုဝ် ၼႆႉ ဢၼ်ၼႆႉၵေႃႈ မိူဝ်ႈၶႃႈႁဵတ်းၶလိပ်ႉလူင်းၵႂႃႇဝႃႈ မိူဝ်ႈတႄႇၼၼ်ႉပဵၼ် ထရူး ဝႆႉၼႆၶႃႈၼေႃႈ။ တႃႇလဵဝ်ၼႆႉ ၵူႈၶိူဝ်းၶၢႆႇ ၵူႈ ထရူး ထရူး ဝႃႈ AIS ဝႃႈ ดีแทค ဝႃႈ ၸိူဝ်းၼႆႉ ၸႃႉၸိူဝ်းဝၼ်း ဢၼ်တီႈ ၸႃႉၸိူဝ်းဢၼ်တေသိုဝ်ႉသိမ်းမႂ်ႇၼၼ်ႉ တႄႇဢဝ်ဝၼ်းထီႉ 18 လိူၼ်ထူၼ်ႈ 8 မႃးၼႆႉ တႃႇလဵဝ်ဝၼ်းထီႉ 28 29၊ 10 ဝၼ်းပၢႆ ၸႃႉၸိူဝ်းဢၼ်ႁဵတ်းဝႆႉဢွၼ်တၢင်းၼၼ်ႉ မၼ်းဢမ်ႇပဵၼ်သင် ၸႂ်ႉလႆႈမိူၼ်ၵဝ်ႇ ယႃႇပေပၼ်ႁႂ်ႈမၼ်းမူတ်းဢႃႇယု ႁႂ်ႈတိူမ်းငိုၼ်းဝႆႉ ႁႂ်ႈၸၢႆႇဝႆႉလီလီ ယႃႇၵမ်းၵမ်းၵႆႉၶၢႆႉၶိူဝ်းၶၢႆႇၵႂႃႇၵႃႈၼၼ်ႉၵႃႈၼႆႉ ၸိူင်ႉၼၼ်ၶႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ၵမ်းၼႆႉ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ်ၵေႃႈ ပႅင်းၵိၼ် ပႅင်းၸၢႆႇ ၽိမ်းၵိၼ် ၽိမ်းၸႂ်ႉၵၼ်ၸွမ်းၼႆၼၼ်ႉၶႃႈၼေႃႈ။ ၽွင်ဝၢၼ်ဝႃႈ ၵိူဝ်ဝႃႈ ၼမ်ႉမီႇၼမ်ႉမၼ်း ဢၼ်လုၵ်ႉတၢင်းမိူင်းထႆးမိူဝ်းၼၼ်ႉၼႆၵေႃႈ တေႃႈလဵဝ်ပိူၼ်ႈၵေႃႈတေႁႄႉႁၢမ်ႈၵူႈၾၢႆႇၾၢႆႇ။ ယွၼ်ႉၼၼ်လႄႈ ပီႈၼွင်ႉၶဝ်ၵေႃႈ လူဝ်ႇလႆႈမေႃယူႇမေႃၵိၼ်ၵႂႃႇ ၾၢင်ႉၵႂႃႇ ၾၢင်ႉၵႂႃႇ ပႆမႃးၸွမ်း ၼင်ႇႁိုဝ်ပေႃးတေလွတ်ႈၽေးၵူႈသမ်ႇသႅၼ်းပိူင်ၼၼ်ႉ ၼႆၼၼ်ႉၶႃႈ။ ၵေႃႈမႃးၾၢၵ်ႇပၼ်ပီႈၼွင်ႉၶဝ်ၸိူင်ႉၼင်ႇၼႆ။ ဢၼ်လႂ်လီၵေႃႈဢဝ်ၶႃႈ ဢၼ်လႂ်ဢမ်ႇလီၵေႃႈ ၽႃႈဝၢင်းၵၼ်သေ ၶႃႈႁဝ်းယိင်းမူၶၢဝ်ၼူၼ်း သုၽႃဝၼ်း ၸိူဝ်းသႃလဝိၼ်း တေၽၢတ်ႇယၢၼ်ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်မိူဝ်းၵႂႃႇၵွၼ်ႇၼႆၶႃႈ။ ၽၢတ်ႇယၢၼ်မိူဝ်းတင်းၶေႃႈၵႂၢမ်းၼႆဝႃႈ ၵေႃႉႁၵ်ႉတၢၼ်ႇပိုၼ်ၼင် ၵေႃႉၸင်းတၢၼ်ႇပိုၼ်သိူဝ်ႇပိုၼ်သၢတ်ႇၼႆၶႃႈဝႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းႁဝ်းၵူႈၵေႃႉ ႁႂ်ႈမီးၵူၼ်းႁၵ်ႉ ဢမ်ႇပဵၼ်ၵႂႃႇလႆႈ၊ ႁႂ်ႈမီးၵူၼ်းၸင်းတင်းမူတ်း ဢမ်ႇပဵၼ်ၵႂႃႇလႆႈ။ ယူႇတီႈႁဝ်းၶႃႈ မေႃပွင်ႇၸႂ်လႄႈ မေႃဝၢင်းၶႂၢင်းပၼ်ၵၼ် ၵႃႈၼၼ်ႉၵူၺ်းၼႆၼၼ်ႉၶႃႈ။ ပီႈၼွင်ႉၶဝ်ၶႃႈလူး မေႃယဵၼ်ၵၼ် မေႃဝၢင်းၶႂၢင်းပၼ်ၵၼ်ယဝ်ႉႁႃႉ။ တွၼ်ႈတႃႇဢီးမူၶၢဝ်ၼူၼ်းတႄႉၵေႃႈ ဢၼ်ၶဝ်ႈမႃး ၵူႈၸိူဝ်ႉၵူႈလွင်ႈ ဢမ်ႇဝႃႈလီဢိၵ်ႇၸႃႉၼၼ်ႉ ဝႆႉဝႃႈပဵၼ်တွၼ်ႈသွၼ်ၼႆၶႃႈ။ ဢၼ်လႂ်လီၵေႃႈဢဝ် ဢၼ်လႂ်မဝ်ၵေႃႈပႅတ်ႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယိၼ်းၸူမ်းၶွပ်ႈၸႂ် တီႈဢဝ်ၶၢဝ်းယၢမ်းမီးၵႃႈၶၼ် မႃးထွမ်ႇၸွမ်းၵၼ်တီႈၼႆႈသေ တေယွၼ်းၽၢတ်ႇယၢၼ်ပေႃႈမႄႈ ပီႈပီႈၼွင်ႉၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇ။ ၸင်ႇၶိုၼ်းႁူပ်ႉထူပ်းၸွမ်း ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၼႂ်းတွၼ်ႈၵၢၼ်ႁဝ်းၶႃႈတီႈၼႆႈထႅင်ႈ။ ၶွပ်ႈၸႂ်ပီႈၼွင်ႉၶဝ် ဢၼ်ထွမ်ႇတၢင်း AM 549 สวท. တိူၼ်ၽႆးလမ်းပၢင်းၸွမ်းၼႆၼၼ်ႉၶႃႈ။ ဢၼ်တီႈဢဝ်လၢႆးၵၢၼ်ႁဝ်းၶႃႈ ၵႂႃႇရီးရၼ်း ပွႆႇသဵင်ၵႂႃႇ တီႈၶၢဝ်းယၢမ်း 5 မူင်းပၢႆ 10 မိၼိတ်ႉ တေႃႇထိုင် 6 မူင်းႁူဝ်ၶမ်ႈ ၼႆၼၼ်ႉၶႃႈ။ ဢေႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၶွပ်ႈၸႂ်ထိုင်ၵူႈၵေႃႉၵူႈၵူၼ်းၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈၼႃႈ။ ၽၢတ်ႇယၢၼ်ပီႈၼွင်ႉၶဝ် မိူဝ်းၵႂႃႇၵွၼ်ႇယဝ်ႉၶႃႈ။ ၸင်ႇၶိုၼ်းႁူပ်ႉထူပ်းၸွမ်းၵၼ်ထႅင်ႈၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈ ယင်းတိုၵ်ႉယူႇမိူၼ်ၵဝ်ႇၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ မႂ်ႇသုင်ၶႃႈ။ ของพระบาทสมเด็จพระเจ้า ที่มีพระบรมราโชบายในการพัฒนาฟื้นฟูคลองต่างๆ ทำให้คลองแม่ข่า จังหวัดเชียงใหม่ เปลี่ยนจากคลองที่มีสภาพเสื่อมโทรม เต็มไปด้วยขยะและน้ำเน่าเสีย สู่การเป็นแม่ข่าโมเดล คลองสวย น้ำใส ไหลดี ชุมชนมีสุข ต้นแบบโครงการ